မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေ ၵူႈၵေႃႉၵူႈၵူၼ်းၶႃႈ။ ဝၼ်းမိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈ 10 ပီ 2022 ၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ တေဢွၼ်ဢဝ်ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်း မႃးထွမ်ႇတူၺ်းၶၢဝ်ႇငၢဝ်းၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈတၢင်းႁၵ်ႉတၢင်းပႅင်းၶႃႈ။ ဢၼ်ၼႆႉတႄႉၵေႃႈ တေလႆႈဝႃႈပဵၼ်တၢင်းႁၵ်ႉတၢင်းပႅင်း တီႈဢၼ်ႁၢင်ႈလီၼႆၶႃႈၼႃႇ။ ပေႃႈထဝ်ႈဢႃႇယုလႆႈ 78 ပီ လႄႈတင်းမႄႈထဝ်ႈဢႃႇယုလႆႈ 68 ပီၶႃႈၼေႃႈ တႄႇၼႃႈႁိူၼ်းၵူပ်ႉၵူႈၵၼ် ဝၢႆးသေႁူႉၸၵ်းပဵၼ်ဢူၺ်းၵေႃႉၵၼ်မႃး ၶၢဝ်းတၢင်း 36 ပီၼႆၶႃႈ။ ၼႆႉၵေႃႈ မိူဝ်ႈဝႃးၼႆႉၵူၺ်းၶႃႈ ဝၼ်းထီႉ 15 လိူၼ်ထူၼ်ႈ 10 ပီ 2022 ၼႆႉၼႆၶႃႈၼေႃႈ ၵေႃႈမီးပွႆးပၢင်ၶႅၵ်ႇၶႃႈ။ ပွႆးပၢင်ၶႅၵ်ႇၼႆႉတႄႉၵေႃႈ ႁဵတ်းတီႈဢိူင်ႇၼွင်ဝႅင်း ၸႄႈဝဵင်းလႃႈႁၢၼ်သၢႆး ၸႄႈတွၼ်ႈပူႇရီႇရမ်ႇၼႆၶႃႈဢေႃႈ။ ပွႆးပၢင်ၶႅၵ်ႇၼႆႉတႄႉၵေႃႈ တေလႆႈဝႃႈမၼ်းလၢၵ်ႇလၢႆးၼၼ်ႉၶႃႈၼႃႇ။ ႁဵတ်းသင်လႄႈဝႃႈလၢၵ်ႇလၢႆးလႃႇၼႆၸိုင် ယွၼ်ႉပိူဝ်ႈဝႃႈ ၸဝ်ႈမၢဝ်ႇဢၼ်မီးၸိုဝ်ႈဝႃႈ ၼၢႆးထိၼ်း ယွင်ႇဢႃႇႁၢၼ်ၼႆၼေႃႈ ဢႃႇယုလႆႈ 78 ပီ ၸဝ်ႈမၢဝ်ႇၶႃႈ။ မိူဝ်ႈလဵဝ်ၵေႃႈ တေလႆႈဝႃႈပဵၼ်ၽူႈၸွႆႈ ဢၼ်ၾၢႆႇၽွင်းငမ်းတီႈၼႂ်းပိုၼ်ႉတီႈ ႁဵတ်းၼႆၶႃႈဢေႃႈ။ လႄႈတင်းမႄႈထဝ်ႈ ၸိုဝ်ႈႁွင်ႉဝႃႈ ၼၢင်းဝိသဵ ၼႆၼေႃႈ လီလႃႇၼွႆႉ ဢႃႇယုလႆႈ 68 ပီ ဝႃႈၼႆၶႃႈ။ ၶဝ်သွင်ၵေႃႉၼႆႉၵေႃႈ ပဵၼ်ၵူၼ်းၼႂ်းမူႇဝၢၼ်ႈလဵဝ်ၵၼ်ၼႆၶႃႈၼႃႇ။ တေလႆႈဝႃႈ ပဵၼ်ၵူႈတီႈဢၼ်ဢႃႇယုယႂ်ႇသုတ်း ဢၼ်ႁဵတ်းပွႆးပၢင်ၶႅၵ်ႇတီႈၼႂ်းမူႇဝၢၼ်ႈၼႆႉ ဝႃႈၼႆၶႃႈဢေႃႈ။ ၼႂ်းပွႆးပၢင်ၶႅၵ်ႇၼၼ်ႉၵေႃႈ မီးလုၵ်ႈလၢၼ်ၶႃႈၼေႃႈ မႃးႁူမ်ၸူမ်း ၼႂ်းဝၼ်းပွႆးပၢင်ၶႅၵ်ႇ ပေႃးၵိုၼ်းၶွၼ်ႈလူင်ဝႆႉ ပေႃးယဝ်ႉၵေႃႈ ဢွၼ်ၵၼ်မႃးယိၼ်းလီႁူမ်ၸူမ်းၸွမ်း ယွၼ်းသူးပၼ်ၼႆၶႃႈဢေႃႈ။ ပေႃႈထဝ်ႈမႄႈထဝ်ႈတင်းသွင်ၵေႃႉၼႆႉၵေႃႈ ယၢမ်ႈမီးၼႃႈႁိူၼ်းမႃး ႁင်းၽႂ်ႁင်းမၼ်းယဝ်ႉၶႃႈ။ ႁႅဝ်လႄႈ တေလႆႈဝႃႈပဵၼ်ပေႃႈမၢႆႈမႄႈမၢႆႈမႃး ပီယၢဝ်းၶၢဝ်းႁိုင်ၶႃႈၼေႃႈ။ ၶဝ်သွင်ၵေႃႉၼႆႉၵေႃႈ ႁူႉၸၵ်းၵၼ် ပဵၼ်ဢူၺ်းၵေႃႉၵၼ်မႃးၼႆႉ ၶၢဝ်းတၢင်း 36 ပီယဝ်ႉၼႆၶႃႈ။ မိူဝ်ႈလဵဝ်ၼႆႉၼႆ ဢႃႇယုၵေႃႈယႂ်ႇမႃး ဢၼ်ပဵၼ်လုၵ်ႈလၢင်းၶဝ်ၼႆႉၵေႃႈ တႄႇၼႃႈႁိူၼ်းၵႂႃႇ ႁင်းၽႂ်ႁင်းမၼ်းမူတ်းယဝ်ႉလႄႈ ၸင်ႇလႆႈတႅပ်းတတ်းၸႂ် ႁဵတ်းပွႆးပၢင်ၶႅၵ်ႇသေလႄႈ ယူႇႁူမ်ႈႁွမ်းၵၼ် ၼင်ႇႁိုဝ်ပေႃးတေၸၢင်ႈလႆႈ တူၺ်းလွမ်လုမ်းလႃးၵၼ်ၼႆၶႃႈၼေႃႈ။ တၢင်းၾၢႆႇလုၵ်ႈလၢၼ်ၼႆႉၵေႃႈ ဢမ်ႇလႆႈႁႄႉႁၢမ်ႈသင် ဝႃႈၼႆၶႃႈ။ ယၢႆးဝိသျႃးၶႃႈၼေႃႈ ဢၼ်ပဵၼ်ၸဝ်ႈသၢဝ် လၢတ်ႈၼႄဝႃႈ တီႈဢၼ်တႅပ်းတတ်းၸႂ်ႁႅဝ်လႄႈ ႁဵတ်းပွႆးပၢင်ၶႅၵ်ႇၸွမ်းပေႃႈထဝ်ႈထိၼ်းၼႆႉ ယွၼ်ႉပိူဝ်ႈဝႃႈ ပေႃႈထဝ်ႈၼႆႉပဵၼ်ၵူၼ်းလီ ဢမ်ႇၵိၼ်လဝ်ႈ ဢမ်ႇလူတ်ႇလႅၼ်းယႃႈ ႁႅဝ်လႄႈ ပဵၼ်ၵူၼ်းတီႈႁူႉၸၵ်းၵၼ်မႃးႁိုင် ႁူႉၸၵ်းၵၼ်မႃးၵေႃႈ မွၵ်ႈ 30 ပီပၢႆယဝ်ႉၼႆဢေႃႈ။ တင်းသွင်ၵေႃႉၵေႃႈ တေလႆႈဝႃႈၸိူင်ႉႁိုဝ် ယၢမ်ႈမီးၼႃႈႁိူၼ်းမႃးၼၼ်ႉၼႃႇၼေႃႈ ပဵၼ်ပေႃႈမၢႆႈမႄႈမၢႆႈ ႁဵတ်းၼႆဢေႃႈ။ ပိူဝ်ႈဝႃႈ တႅပ်းတတ်းၸႂ်ဝႃႈ တေယူႇႁူမ်ႈႁွမ်းၸွမ်းၵၼ်ယဝ်ႉၼႆၵေႃႈ ၸင်ႇႁဵတ်းပွႆးပၢင်ၶႅၵ်ႇလဵၵ်ႉလဵၵ်ႉဢွၼ်ႇၼေႃႈ ၸွမ်းၼင်ႇၾိင်ႈငႄႈၾိင်ႈထုင်း ၾိင်ႈႁိတ်ႈႁွႆးမီးၼၼ်ႉ ဝႃႈၼင်ႇၼႆၼႆၶႃႈ။ တၢင်းၾၢႆႇပေႃႈထဝ်ႈတႄႉၵေႃႈ လၢတ်ႈဝႃႈ ဢၼ်ပေႃႈထဝ်ႈၼႆႉၵေႃႈ ယၢမ်ႈမီးၼႃႈႁိူၼ်းမႃး မီးလုၵ်ႈသၢမ်ၵေႃႉၼႆဢေႃႈ။ မိူဝ်ႈလဵဝ်လုၵ်ႈလုၵ်ႈၶဝ်ၼႆႉၵေႃႈ ၵေႃႉယႂ်ႇႁႅဝ်လႄႈ တႄႇၼႃႈႁိူၼ်း မီးၼႃႈႁိူၼ်း ႁင်းၽႂ်ႁင်းမၼ်းမူတ်းယဝ်ႉ။ တွၼ်ႈတႃႇၵေႃႉပဵၼ်မေးတႄႉၵေႃႈ လူႉသဵင်ႈဢသၢၵ်ႈသၢႆၸႂ်ၵႂႃႇလႆႈလၢႆပီယဝ်ႉၼႆၶႃႈဢေႃႈ။ မၼ်းၸၢႆးတႄႉၵေႃႈ ယူႇပဵၼ်ပေႃႈမၢႆႈမႃးၼႆႉၵေႃႈ ၶၢဝ်းတၢင်း 30 ပီပၢႆၼႆဢေႃႈ။ တၢင်းၾၢႆႇမႄႈထဝ်ႈၵေႃႈမိူၼ်ၵၼ်ၶႃႈၼေႃႈ ၵေႃႉပဵၼ်ၸဝ်ႈၽူဝ်မႄႈထဝ်ႈၼၼ်ႉၼႆႉၵေႃႈ လူႉသဵင်ႈၵႂႃႇ မွၵ်ႈ 30 ပီပၢႆ ၸိူင်ႉၼႆယဝ်ႉမိူၼ်ၵၼ်ၼႆၶႃႈ။ ဢၼ်ပဵၼ်လုၵ်ႈလၢင်းၼႆႉၵေႃႈ မီးၼႃႈႁိူၼ်းၵႂႃႇ ႁင်းၽႂ်ႁင်းမၼ်းယဝ်ႉ ႁဵတ်းၼႆဢေႃႈ။ တွၼ်ႈတႃႇငိုၼ်းၽၢၵ်ႇတႄႉၵေႃႈ ပေႃႈထဝ်ႈၼႆႉလႆႈမႃး လႆႈၽၢၵ်ႇ 20,000 ဝၢတ်ႇၼႆၶႃႈ 20,000 ဝၢတ်ႇၼႆဢေႃႈ။ မိူဝ်ႈပူၼ်ႉမႃးၵေႃႈ ၶဝ်သွင်ၵေႃႉၼႆႉ ပဵၼ်ဢူၺ်းၵေႃႉဢူၺ်းလီၵၼ်တႃႇသေႇၼၼ်ႉၶႃႈၼႃႇၼေႃႈ။ ဢႃႇယုၵေႃႈယႂ်ႇမႃးယဝ်ႉ လုၵ်ႈလၢၼ်ၵေႃႈ မီးၼႃႈႁိူၼ်း ႁင်းၽႂ်ႁင်းမၼ်းယဝ်ႉလႄႈ ၼင်ႇႁိုဝ်တေၸၢင်ႈတူၺ်းလွမ်ၵၼ် ယူႇႁိူၼ်းလဵဝ်ၵၼ်ၼၼ်ႉၼႆၵေႃႈ ၸင်ႇတႅပ်းတတ်း ႁႅဝ်ၵေႃႈ ႁဵတ်းပွႆးပၢင်ၶႅၵ်ႇၵႂႃႇ ၸွမ်းၼင်ႇၾိင်ႈႁိတ်ႈႁွႆးမီး ဝႃႈၼင်ႇၼႆၼႆၶႃႈ။ ဢေႃႈၶႃႈ တၢင်းၾၢႆႇပေႃႈယႂ်ႇပေႃႈလူင်ဝၢၼ်ႈၼႆၵေႃႈ ယိၼ်းလီႁူမ်ၸူမ်းၸွမ်းၼၼ်ႉၶႃႈၼေႃႈ။ တေလႆႈဝႃႈ ပွႆးပၢင်ၶႅၵ်ႇပွၵ်ႈၵမ်းၼႆႉတႄႉၵေႃႈ ပဵၼ်ပွႆးပၢင်ၶႅၵ်ႇ ဢၼ်ၵူႈမၢဝ်ႇသၢဝ် ဢႃႇယုယႂ်ႇသုတ်းၵေႃႈဝႃႈလႆႈၼႆၶႃႈ။ ပေႃးယဝ်ႉၵေႃႈ ယွၼ်းသူးႁႂ်ႈႁၵ်ႉၵၼ်မၼ်ႈၵိုမ်းႁႅဝ်လႄႈ မီးတၢင်းသိူဝ်းၵၼ်သေၵမ်းၼႆ တၢင်းၾၢႆႇၽူႈယႂ်ႇၵူၼ်းလူင်ဝၢၼ်ႈၵေႃႈ ႁူမ်ၸူမ်းၸွမ်းလႄႈ ယွၼ်းသူးပၼ်ၼင်ႇၼႆၼႆၶႃႈ။ ဢေႃႈၶႃႈၼေႃႈ ၵူၼ်းႁဝ်းၶႃႈတႄႉ ပိူၼ်ႈဝႃႈၸိူင်ႉႁိုဝ်ၵေႃႈ ပေႃးဝႃႈမီးၼမ်ႉယၢတ်ႇပၢၼ်ဢွၼ်တီႈၵၼ်ၼႆၼေႃႈ ပဵၼ်သမ်ႉဝႃႈ တေတႄႇၼႃႈႁိူၼ်း ၽၢတ်ႇယၢၼ်ၵၼ်ၵႂႃႇ ဢႃႇယုၵႃႈႁိုဝ်ၵေႃႈ မႃးႁူပ်ႉမႃးထူပ်း မႃးၶွႆႈၵၼ်ၼေႃႈ။ မႃးပဵၼ်ဝႆႉႁဵတ်းၼႆၶႃႈ လွင်ႈတၢင်းႁၵ်ႉတၢင်းပႅင်းၼႆၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈၼႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈ။ ဢေႃႈ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင် ၽိူမ်ႉထႅမ်ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈၼႆၶႃႈၼေႃႈ ၵေႃႈတွင်ႈတၵ်ႉမႃးလႆႈၶႃႈ။ တွၼ်ႈတႃႇပီႈၼွင်ႉႁဝ်းၶႃႈ မၢင်ၸိူဝ်းတီႈဝႃႈ ဢူဝ်း ဢႃႇယုႁဝ်းၵေႃႈၵႃႈၼႆႉယဝ်ႉၼႆ မၢင်ၵေႃႉၵေႃႈ ၸူႉႁၵ်ႉႁဝ်းၼႆႉ ၽၢတ်ႇယၢၼ်ၵၼ်ၵႂႃႇယဝ်ႉၼႆ ၼႆ ဝူၼ်ႉၼမ်ဝႆႉယူႇ။ ၵဵဝ်ႇၵပ်းလူၺ်ႈလွင်ႈတၢင်းႁၵ်ႉၼႆၵေႃႈ ၶႂ်ႈပၼ်ဢဵၼ်ပၼ်ႁႅင်းၼၼ်ႉၼႃႇၼေႃႈ ဝႃႈ ပေႃးဝႃႈမီးၼမ်ႉယၢတ်ႇပၢၼ်ဢွၼ်တီႈၵၼ်ၼႆတႄႉၵေႃႈ ဢမ်ႇဝႃႈတေၽၢတ်ႇယၢၼ်ၵၼ်ၵႂႃႇ မီးယူႇတီႈလႂ်တၢင်းလႂ် ဝႃႈၸိူင်ႉႁိုဝ်ၵေႃႈ မၼ်းၵေႃႈၸၢင်ႈႁူပ်ႉထူပ်းၵၼ်လႆႈၶိုၼ်းယူႇ ဝႃႈၼင်ႇၼႆၼႆၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ၼေႃႈၶႃႈ။ ဢေႃႈၶႃႈ ၵမ်းၼႆႉတေယွၼ်းမႃးပိုၼ်ၽၢဝ်ႇဢိတ်းၼေႃႈ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 16 ၼႆၶႃႈၼေႃႈ။ ၼႂ်းဝၼ်းထီႉ 16 ၼႆႉၶႃႈၼႃႇ ၵၢင်ၼႂ်တေႃႇပေႃးထိုင်ဝၢႆးဝၼ်းၶႃႈ တေမီးပွႆးလူႇၵထိၼ်ႇတီႈဝတ်ႉၵုမၢၼ်ၼေႃႈ မွင်းၶူၼ်းၶျႆး တီႈဝဵင်းၵဵင်းမႂ်ႇ ၸိုင်ႈထႆးၶႃႈ။ ၼႆႉၵေႃႈ ၸွမ်သိုၵ်းလူင်ယွတ်ႈသိုၵ်း ၽူႈၼမ်းႁူဝ်ပဝ်ႈလူင် RCSS/SSA တေႁပ်ႉပဵၼ်ႁူဝ်ပဝ်ႈ ၸဝ်ႈတႃႇၼ ပွင်ပဵၼ်ပၢင်ပွႆးလူႇတၢၼ်းၵထိၼ်ႇၼႆၶႃႈဢေႃႈ။ ဝၼ်းထီႉ 16 ယၢမ်းၵၢင်ၶမ်ႈ 6 မူင်းသမ်ႉၼႆ တေမီးပၢင်တြႃးတီႈဝတ်ႉပႃႇပဝ်ႇၶႃႈ။ ၼႆႉၼႆၵေႃႈ တေမီးၸဝ်ႈၶူးလူင် ၺႃႇၼသီႇရိ ၸဝ်ႈၽူႈၸွႆႈထႅမ်ၵၢၼ် ၶူင်းၵၢၼ်ၶူးဝႃး ပေႃႈသိၼ်ထမ်း ဝုၼ်းၸုမ်ႉ လႄႈ ၸဝ်ႈၶူးၼၼ်ႇတႃႇမႃႇလႃႇ တေမႃးမႅတ်ႉတႃႇတြႃး တီႈဝတ်ႉပႃႇပဝ်ႇ ဢိူင်ႇသီႇၽုမ်း ဝဵင်းၵဵင်းမႂ်ႇ ၸိုင်ႈထႆးၼႆၶႃႈ။ ဢေႃႈၶႃႈ ၼႆႉၵေႃႈ ပီႈၼွင်ႉႁဝ်းၶႃႈ တီႈဢၼ်ယူႇဝႆႉတီႈဝဵင်းၵဵင်းမႂ်ႇ ၸိုင်ႈထႆးၶႃႈၼေႃႈ မီးၶၢဝ်းယၢမ်းတူဝ်ႈတၼ်းယူႇၸမ်တီႈလႂ်ၵေႃႈ ၵႂႃႇႁူမ်ႈလႆႈတီႈၼၼ်ႈ ဝႃႈၼင်ႇၼႆၶႃႈ။ ဢၼ်ၼႆႉၵေႃႈ ယွၼ်းပွင်ႇလႅင်းၼႄပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်း ဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ၽိူမ်ႉထႅမ်ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၼႆၶႃႈ။ ဢေႃႈ ၵေႃႈတွင်ႈတၵ်ႉမႃးလႆႈ။ မိူဝ်ႈၼႆႉၵေႃႈပဵၼ်ဝၼ်းတိတ်ႉၼႆၶႃႈၼႃႇ။ ၶၢဝ်းသၢႆမွၵ်ႇႁွမ်ၵေႃႈ တူၺ်းဝႆႉၶႃႈၼႃႇ ၶေႃႈၵႂၢမ်းတီႈဢၼ်ပီႈၼွင်ႉႁဝ်းၶႃႈ တွင်ႈတၵ်ႉမႃးယူႇ ၵူႈမိူဝ်ႈၵူႈဝၼ်းၼႆၶႃႈဢေႃႈ။ မိူဝ်ႈဝႃးၼႆႉ လၢၵ်ႇလၢႆးၶႃႈၼႃႇ လႆႈႁၼ်ပီႈၼွင်ႉႁဝ်းၶႃႈ တႅမ်ႈမႃးလိၵ်ႈၶႃႈၼေႃႈ တီႈၼႂ်းၶွမ်းမႅၼ်ႉ ဢၼ်မိူဝ်ႈတႄႇမၼ်းၶႃႈဝူၼ်ႉဝႃႈ မၼ်းပဵၼ်လိၵ်ႈၶွင်ယူႇၶရဵၼ်း ၸႂ်ႈႁႃႉၼႆၼႆၼေႃႈ လိၵ်ႈယူႇၶရဵၼ်းၼႆၼႆ ၶဝ်ၵေႃႈဝူၼ်ႉဝႃႈပဵၼ်လိၵ်ႈယူႇၶရဵၼ်း။ ၵမ်းၼႆႉၶႃႈၵႂႃႇတႅမ်ႈတူၺ်းတီႈၼႂ်းၵူးၵိူဝ်ႇၶႃႈၼေႃႈ ၵမ်းၸႂ်ႈလိၵ်ႈယူႇၶရဵၼ်း ပဵၼ်လိၵ်ႈရတ်ႉသျႃးႁႃႉၼႆဢေႃႈ။ ယဝ်ႉၵေႃႈႁဵတ်းႁႂ်ႈလီသူၼ်ၸႂ်ဝႃႈ ဢူဝ်ႈ လိၵ်ႈရတ်ႉသျႃးလႄႈတင်းယူႇၶရဵၼ်းၼႆႉ မၼ်းမိူၼ်ၵၼ်ၼေႃႈ မၼ်းတူၺ်းတူၺ်းမိူၼ်ၵၼ်။ ၵူၺ်းၵႃႈဝႃႈ ပေႃးဝႃႈႁဝ်းဢၢၼ်ႇတႄႉတႄႉၵေႃႈ ပေႃးဝႃႈႁဝ်းႁူႉလိၵ်ႈယူႇၶရဵၼ်းႁေ ႁဝ်းဢမ်ႇႁူႉလိၵ်ႈရတ်ႉသျႃးတႄႉၵေႃႈ ႁဝ်းၵေႃႈတေၸၢင်ႈဢၢၼ်ႇၼေႃႈ မၼ်းတေၶၢႆႉၶၢႆႉမိူၼ်ၸိူင်ႉၼင်ႇ လိၵ်ႈမိူင်းၶႃႈၼေႃႈ လိၵ်ႈမိူင်းလၢၼ်ႉၼႃး လိၵ်ႈတႆးလႄႈၸိူဝ်းၼႆႉ ပေႃးပဵၼ်ၵူၼ်းၼွၵ်ႈမိူင်း ၵူၼ်းပီႈၼွင်ႉမိူင်းဝၼ်းတူၵ်းၶဝ်တူၺ်း ပိူၼ်ႈၵေႃႈတေဝႃႈ ဢူဝ်ႈ လိၵ်ႈသုတ်ႇၼႆႉ ၶၢႆႉၶၢႆႉၵၼ်ၼေႃႈ မိူၼ်ၵၼ်ၼေႃႈ တေမိူၼ်ၼႆဢမ်ႇႁူႉၼႃႇ။ ဢေႃႈၶႃႈ ၵေႃႈယိၼ်းၸူမ်းၶႃႈၼႃႇ တီႈဢၼ်တွင်ႈတၵ်ႉမႃး ၽႃႇသႃႇဢီႈသင်ၵေႃႈ တွင်ႈတၵ်ႉမႃးလႆႈၶႃႈၼေႃႈ။ ပီႈၼွင်ႉၶႃႈ မၢင်ၵေႃႉတီႈဝႃႈ ဢူဝ်ႈ ႁဝ်းဢမ်ႇမီးၾွၼ်ႉဝႃႈသင်ဝႃႈၸိူင်ႉၼႆၼႆၵေႃႈ ပဵၼ်ႁၢင်ႈၶႃႈၼေႃႈ။ တွၼ်ႈတႃႇၶၢဝ်းသၢႆမွၵ်ႇႁွမ်တႄႉၵေႃႈ ယိၼ်းလီႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈယူႇၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ၼင်ႇႁိုဝ်ႁဝ်းၶႃႈ ပေႃးတေၸႂ်ႉတိုဝ်းလႆႈ လိၵ်ႈတႆးၼင်ႇငၢႆႈငႅမ်ႈ ပေႃးယဝ်ႉၵေႃႈ လူင်းၾွၼ်ႉမၼ်းလႆႈငၢႆႈၸိူဝ်းၼႆႉၼႆ တၢင်းၾၢႆႇ IT ၶဝ်ၶႃႈၼေႃႈ ၽူႈလူင်ႉလႅၼ်ႇၾၢႆႇ IT ၶဝ် ၽူႈပူၵ်းပွင်ၾၢႆႇ IT ၶဝ်ၼႆႉ ပိူၼ်ႈၵေႃႈၶတ်းၸႂ်ယူႇၼႆၶႃႈၼႃႇ။ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၵေႃႈ တေလႆႈဝႃႈ ပဵၼ်တိုဝ်ႉတၢင်းလီၶႃႈၼေႃႈ ပဵၼ်တိုဝ်ႉတၢင်းလီ ၵၢမ်ႇလီၼႆၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈဢေႃႈ။ ၵူၺ်းၵႃႈဝႃႈ မၼ်းတေမီးၾူၼ်းမၢင်ဢၼ်ၶႃႈၼေႃႈ တီႈမၼ်းဢမ်ႇတူၺ်းလႆႈလိၵ်ႈတႆး ပေႃးယဝ်ႉလူင်းၾွၼ်ႉယၢပ်ႇလႄႈၸိူင်ႉၼႆၼႆၼေႃႈ။ ၵူၺ်းၵႃႈဝႃႈ မၢင်ဝႃးသျိၼ်းၼႆႉတႄႉၵေႃႈ မၼ်းၵေႃႈတေငၢႆႈယူႇဝႃႈၼႆၶႃႈ။ ယိၼ်းၸူမ်းၶႃႈ ၵူႈၵေႃႉၶႃႈ ယွၼ်းသူးပၼ်ႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။